ၵၢမ်ႇ ၺၢၼ်ႇ ဝီႇရိယ။ မိူဝ်ႈၵွၼ်ႇ မီးပႃသၢမ်တူဝ် ယူႇၼႂ်းတိုၵ်းၼမ်ႉဝႆႉ။ တူဝ်ၼိုင်ႈ ယုမ်ႇၵၢမ်ႇ၊ တူဝ်ၼိုင်ႈ ယုမ်ႇၺၢၼ်ႇ၊ တူဝ်ၼိုင်ႈ ယုမ်ႇဝီႇရိယယဝ်ႉ။ မီးဝၼ်းၼိုင်ႈ လႃႈၼမ်ႉၶဝ် ပဵၼ်ၽုင်လူင်မႃးႁႃပႃ။ တူဝ်ဢၼ်ယုမ်ႇဝီႇရိယၼၼ်ႉ လႆႈငိၼ်းသဵင်လႃႈၼမ်ႉၶဝ်မေႃးမႃးလႄႈ လိူၵ်ႈႁႃတီႈတိုၵ်းၼမ်ႉ လိုၵ်ႉသေ ပၢႆႈၵႂႃႇၵႆၵႆ ၵိုတ်းဝႆႉပႃသွင်တူဝ် ဢၼ်ယုမ်ႇၺၢၼ်ႇလႄႈယုမ်ႇၵၢမ်ႇၼၼ်ႉယဝ်ႉ။ ထိုင်တီႈလႃႈၼမ်ႉၶဝ် ပေႃးလႆႈတီႉဢဝ်ပႃသွင်တူဝ်ၼၼ်ႉသေ တူဝ်ဢၼ်ယုမ်ႇၺၢၼ်ႇၼၼ်ႉ ဢဝ်ၺၢၼ်ႇၸႂ်ႉတိုဝ်းလႄႈ ႁဵတ်းသၢင်ႈႁၢင်ႈတၢႆဝႆႉ။ လႃႈၼမ်ႉၶဝ်ၵေႃႈထၢင်ႇဝႃႈ ပႃတၢႆယဝ်ႉၼႆလႄႈ ဢမ်ႇပေႃးဝႆႉလွင်ႈသင် ၸင်ႇဢဝ်ဝႆႉႁိမ်းၽင်ႇၼမ်ႉၼၼ်ႉ။ ယူႇၸူဝ်ႈၼိုင်ႈ ၸင်ႇၶိုၼ်းလဵတ်းၶဝ်ႈၼမ်ႉၵႂႃႇယဝ်ႉ။ ၵိုတ်းတူဝ်ဢၼ်ယုမ်ႇၵၢမ်ႇၼၼ်ႉတႄႉ ဢဝ်ၵၢမ်ႇဝႃႈ ၶႂ်ႈပဵၼ်သင်ပဵၼ် ၵၢမ်ႇတေႁဵတ်းပၼ်လႆႈၼႆသေ တေႃႇထိုင်လႃႈၼမ်ႉၶဝ် ပေႃးလႆႈဢဝ်မိူဝ်းႁဵတ်းၽၵ်းဝၢၼ်ၵိၼ်ၵျေႃႇၼၼ်ႉယဝ်ႉ။ ၵူၼ်းႁဝ်းၵေႃႈ ယႃႇပေယုမ်ႇၵၢမ်ႇၵူၺ်း၊ ႁႂ်ႈပႃးၺၢၼ်ႇတၢင်းၶႆႈၸႂ်လႄႈ ဝီႇရိယတၢင်းၶတ်းၸႂ်ယူႇယဝ်ႉ။